မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၼၢင်းငၢမ်းၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း တီႈဢၼ်မႃးႁႅင်းဝႆႉယူႇၽွင်းယၢမ်း မိူဝ်ႈလဵဝ်ၼႆႉၶႃႈ။ သၢဝ်ၼမ်ႉၶမ်း ဢၼ်ပဵၼ်တူဝ်တႅၼ်းသၢဝ်ငၢမ်းလဝ်း မိူင်းႁူမ်ႈတုမ်မျၢၼ်ႇမႃႇ Miss Grand Myanmar ၼၼ်ႉ ႁွတ်ႈထိုင်ဝႆႉတီႈၼႂ်းမိူင်းထႆးယဝ်ႉၶႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 9 ပီ 2025 ၼၢင်းငၢမ်းလဝ်း သၢဝ်ၼမ်ႉၶမ်းၶႃႈ ႁွတ်ႈထိုင်မိူင်းထႆး ပိူဝ်ႈတႃႇၶဝ်ႈၶႅင်ႇ ၼၢင်းငၢမ်းလုမ်ႈၾႃႉ Miss Grand International တီႈဝဵင်းလူင်မိူင်းၵွၵ်ႇ ၵုင်းထဵပ်ႈ ဢၼ်တေလိူၵ်ႈၼၢင်းငၢမ်းလဝ်း ၼႂ်းဝၼ်းထီႉ 18 လိူၼ်ထူၼ်ႈ 10 ပီ 2025 ၼႆႉ။ ၼၢင်းငၢမ်းလဝ်း ၸေႇၶေႇ သူႇၽီႇယႃႇၼႆႉ ဢႃႇယုဢသၢၵ်ႈမီး 21 ပီ ပဵၼ်လုၵ်ႈၶိုင်ႈတႆးလႄႈၶၢင် ယူႇပွၵ်ႉၵွင်းၼွင်ၸၢင်ႉ ဝဵင်းၼမ်ႉၶမ်း မိူင်းတႆးပွတ်းႁွင်ႇ။ မၼ်းၼၢင်းလႆႈႁဵၼ်းလႄႈ လႆႈႁပ်ႉၶူးတီႈႁူင်းႁဵၼ်းလိၵ်ႈဢင်းၵိတ်ႉ Wall Street English Center Myanmar ၼႆၶႃႈဢေႃႈ။ မၼ်းၼၢင်းၼႆႉၵေႃႈ မေႃလၢတ်ႈၵႂၢမ်းယူႇလၢႆၽႃႇသႃႇ ဢမ်ႇဝႃႈတေပဵၼ်ၵႂၢမ်းတႆး ၵႂၢမ်းၶၢင် ၵႂၢမ်းမၢၼ်ႈ လႄႈ ၵႂၢမ်းဢင်းၵိတ်ႉၼႆၶႃႈ။ မၼ်းၼၢင်းၼႆႉ မီးတၢင်းသုင်လႄႈ မီးၼမ်ႉၵတ်ႉၾၢႆႇၵၢၼ်ၵႃႈ ႁွင်ႉၽဵင်းၵႂၢမ်း လႄႈ ၸိူဝ်းၼႆႉၶႃႈဢေႃႈ။ မၼ်းၼၢင်းၼႆႉၵေႃႈ လႆႈၶဝ်ႈၶႅင်ႇၶႃႈၼေႃႈ ၼၢင်းငၢမ်းၼမ်ႉၶမ်း Miss ၼမ်ႉၶမ်း ပီ 2025 သေၵေႃႈ လႆႈထီႉၼိုင်ႈပိူၼ်ႈၶႃႈ။ သေလႄႈ လႆႈပဵၼ်တူဝ်တႅၼ်းဝဵင်းၼမ်ႉၶမ်းသေ ၶဝ်ႈၶႅင်ႇတီႈပၢင်ၶႅင်ႇၼၢင်းငၢမ်းမိူင်းႁူမ်ႈတုမ် Miss Grand Myanmar ၶႃႈ။ တီႈၼၼ်ႈၵေႃႈ မၼ်းၼၢင်းၼႆႉၵေႃႈ ထုၵ်ႇလိူၵ်ႈပဵၼ်ၼၢင်းငၢမ်းတူဝ်တႅၼ်းမိူင်းႁူမ်ႈတုမ်မျၢၼ်ႇမႃႇ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 6 ပီ 2025 တီႈပူၼ်ႉမႃးၼၼ်ႉၼႆၶႃႈ။ သေလႄႈ မၼ်းၼၢင်းၼႆႉၵေႃႈ ပဵၼ်မႃး Miss Grand Myanmar ၼၢင်းငၢမ်းတူဝ်တႅၼ်းမိူင်းႁူမ်ႈတုမ်ၶႃႈ။ မိူဝ်ႈလဵဝ်ၵေႃႈ ႁွတ်ႈထိုင်တီႈၼႂ်းမိူင်းထႆးသေၵေႃႈ ၶဝ်ႈၶႅင်ႇၼႂ်းပၢင်ၶႅင်ႇၼၢင်းငၢမ်းလုမ်ႈၾႃႉ Miss Grand International ဢၼ်ၸတ်းႁဵတ်းတီႈမိူင်းၵွၵ်ႇ ၵုင်းထဵပ်ႈ မိူင်းထႆးၼႆၶႃႈၼေႃႈ။ ပေႃးဝႃႈႁွတ်ႈထိုင်မႃး ဝၼ်းထီႉ 18 လိူၼ်ထူၼ်ႈ 10 ပီ 2025 ၼႆႉၵေႃႈ ႁဝ်းၶႃႈၼႆႉၵေႃႈ တေႁူႉယဝ်ႉၼႆၶႃႈၼေႃႈ ဝႃႈပီၼႆႉၼႆႉ ၽႂ်လႆႈတေလႆႈပဵၼ် Miss Grand ထီႉၼိုင်ႈ ထီႉသွင် ထီႉသၢမ် ပဵၼ်ၽႂ်ဝႃႈ သွင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပေႃးဝႃႈမႃးတူၺ်းမိူဝ်ႈလဵဝ်ၶႃႈၼေႃႈ ၶၢဝ်ႇငၢဝ်းၼၢင်းငၢမ်းသၢဝ်လဝ်းမိူင်းႁူမ်ႈတုမ်ႁဝ်းၵေႃႈ တေလႆႈဝႃႈမႃးႁႅင်းတႄႉတႄႉၼႆၶႃႈ။ ၵွပ်ႈပိူဝ်ႈဝႃႈ လိူဝ်သေမီးၾၢင်ႁၢင်ႈၼႃႈတႃ ႁၢင်ႈလီႁၢင်ႈလဝ်းယဝ်ႉၵူၺ်းဢမ်ႇၵႃး မၼ်းၼၢင်းၼႆႉၵေႃႈ မီးၼမ်ႉၵတ်ႉလၢႆၸိူဝ်ႉလၢႆပိူင်လၢႆမဵဝ်းၼႆၶႃႈဝႃႈၼေႃႈ။ လွင်ႈမေႃၶဝ်ႈႁႃပိူၼ်ႈ လွင်ႈသိုၵ်းသၢမ်ႇ mindset ႁၢင်ႈၸိူဝ်းၼႆႉၵေႃႈ လီတႄႉတႄႉၼႆၶႃႈၼေႃႈ။ ၵေႃႈမီးၵူၼ်းတင်းၼမ်တင်းလၢႆ ဢွၼ်ၵၼ်ယွင်ႈယေႃးလႄႈ ယွင်ႈဢၢမ်းမၼ်းၼၢင်းယူႇၼႆၶႃႈဢေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈၼႃႇ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မီးၽႂ်လႆႈပၼ်ႁႅင်းသၢဝ်တႆးၽွင်ႈၼႆၶႃႈၼေႃႈ ၵေႃႈ ပၼ်တၢင်းႁၼ်ထိုင်မႃးလႆႈ သူင်ႇႁႅင်းၸႂ်ပၼ်မၼ်းၼၢင်းလႆႈၶႃႈၼႃႇ။ မိူဝ်ႈလဵဝ်မၼ်းၼၢင်းမီးဝႆႉယူႇတီႈမိူင်းၵွၵ်ႇ ၵုင်းထဵပ်ႈၼႆၶႃႈဢေႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉႁူႉလႄႈ ၸၢင်ႈလႆႈပၼ်ႁႅင်းမၼ်းၼၢင်းၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၼႂ်းတူင်ႇဝူင်းလႄႈ ၸဵမ်ဝႃႈၶႃႈၼေႃႈ ၸိူဝ်ႉၶိူဝ်းလႄႈ ၸဵမ်ဝႃႈၼႆ ပေႃးဝႃႈမီးမႃး ၵူၼ်းၼုမ်ႇဢၼ်မီးတၢင်းၶတ်းၸႂ်လႄႈ မီးၼမ်ႉၵတ်ႉၼႆၶႃႈ တႄႉၵေႃႈႁၼ်ထိုင်ဝႃႈ လီပၼ်ႁႅင်းတႄႉတႄႉ ႁဵတ်းၸိူင်ႉၼႆၶႃႈၼေႃႈ။ မၼ်းလီ မၼ်းပဵၼ်ၼႃႈတႃၼၼ်ႉၼႃႇၼေႃႈ ပဵၼ်ၼႃႈတႃပၼ်ဝဵင်းၼမ်ႉၶမ်းၵူၺ်းဢမ်ႇၵႃး ပဵၼ်ၼႃႈတႃပၼ်တႆးလႄႈ ပဵၼ်ၼႃႈတႃပၼ်မိူင်းႁူမ်ႈတုမ်မျၢၼ်ႇမႃႇ ပႃးထႅင်ႈလူးၵွၼ်ႇ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။